မႂ်ႇသုင်ၶႃႈ။ ပေႃးဝႃႈၶႂ်ႈပၼ်ႁႅင်းႁဝ်းၶႃႈ ပေႃးဝႃႈၼၼ်ၸိုင် ယႃႇလိုမ်းတဵၵ်းလၢႆႉ ယဝ်ႉၵေႃႈတဵၵ်းသပ်ႉသၶရၢႆႉ ယဝ်ႉၵေႃႈတဵၵ်းပၼ်တီႈႁိင်ႇၼႆႉသေၵမ်းၶႃႈ။ မႂ်ႇသုင်ၶႃႈ။ ဢေႃႈ တဵၵ်းၵူၺ်း သီႇပုၵ်ႉမႃးၼႃႇ။ ႁႄႇလူဝ်ႇ။ ဢေႃႈ မိူဝ်ႈလဵဝ်ၼႆႉ ႁႃးမႃးမီးတီႈတၢင်းႁူင်းႁဵၼ်းၼၼ်ႉလႄႈ ႁႃးမႃးၸမ်ထိုင်ဝတ်ႉတႆးၵေႃႉၶဝ်ဢႃႈ။ ဝတ်ႉၼၼ်ႉၸႃႉၼႃႇ ဝတ်ႉၼၼ်ႉၸႃႉ။ ဢူဝ်ႇၶေႇ။ ဢေႃႈ မိူဝ်ႈလဵဝ်တႆးၵေႃႉမီးၵႃႈလႂ်ၼႃႇ။ ဢေႃႈ ၵေႃႈလႆႈၼႂ်းၵျွင်းၼႃႇ။ ႁႃးတေမိူဝ်းဝႆႉ ႁႃးတေထိုင်ဝႆႉၼႃႇ ၼၼ်ႉၼႃႇ။ ၼႆႉဢဝ်ဝႆႉၼၼ်ႉၼႃႇ တႆးၵေႃႉၼႃႇ။ ဢူၺ်း မိူဝ်ႈလဵဝ်လႅတ်ႇမႆႈၼႆႉ တႆးၵေႃႉတေမႃးလဵဝ်ၼႃႇ။ မူႇတေလဵၼ်ႈၼႆႉၼႃႇ။ မူႇၵႆႈဝႃႈတေထူဝ်း မူႇၵႆႈထူဝ်းမႃးၼႃႇ မူႇၵႆႈထူဝ်းၶႃသၢမ် မႃးထိုင်ယဝ်ႉၼႃႇ။ ဢဝ်မႃးထိုင်ယဝ်ႉၼႃႇ လႅတ်ႇတႄႉ ပိူၼ်ႈဝႃႈသိုဝ်ႉၼမ်ႉမႃးၼႃႇ။ ဢလူဝ်း ယႃႇၵူဝ်မႆႈၼႃႇႁေး ၵူဝ်ဢမ်ႇတူၵ်းပွၵ်ႈၼႃႇ။ ပေႃးၶႂ်ႈၽူၼ်မႃး ၽူၼ်ဢွၵ်ႇမႃး ပေႃးၶႂ်ႈမႃး မႃး ႁပ်ႉၽူၼ်ၼၼ်ႉၵွၼ်ႇၼေႃႈ။ မႆႈၼႆႉ သဘၢႆယူႇၼႃႇ။ တႆးၵေႃႉၸႂ်မႃးလီဝႃႈၼႃႇ။ တႆးၵေႃႉမီးၼႃႇၼႆႉမႃး။ ဢလူဝ်း ဝတ်ႉၶဝ်ၼႆႉ ၶႂ်ႈၶႅမ်ႉၼေႃႈ၊ ၶႂ်ႈၶႅမ်ႉဝတ်ႉၶဝ်ၼႆႉ။ ဢလူဝ်း ၸိုဝ်ႈပၢၼ်ၼႆႉ လူင်ၼႆႉ။ ဢူဝ်း မႃးၼႆႉ ၵတ်းယဵၼ်လီၼႃႇ၊ လူမ်းၵေႃႈ ၵတ်းယဵၼ်လီ။ ဢေႃႈ ပဵၼ်ႁိုဝ်ပဵၼ်ႁႃၼႆႉ ထမ်းၵၼ်ႁိုဝ်ၼႆႉ။ ယူႇလီသုင်ဝၢၼ်ႁႄႉ မီးပႃးလႄႈ။ တႄႉၵေႃႈၼႃႇ ယူႇလီဝႃႈၼႃႇ။ ယူႇလီဢႃႈ။ ဢေႃႈ ဢလူဝ်း ယႃႇၼႆႉမႃး ဢဝ်ႁိုဝ်မႃးၼႃႇ ပႆမႃးၼႃႇ။ တၢၼ်ႇတၢၼ်ႇၵေႃႈ ႁႄႉ ယၢတ်ႇမႆႈၼၼ်ႉလႄႈ။ သင်ႇပႃးၸွင်ႈၶႅၼ်းၼႃႇၼႃႇ။ ပႃးၸွင်ႈၶႅၼ်းၼႃႇ ၸႂ်ႈၵူႈၸွင်ႈမႃးသူင်ႇလႄႈၵႃႈ ၵူႈၸွင်ႈတၼ်းဝႃႈၼႃႇ။ မီးၵၢၼ်ၼမ်ၼႃႇ ႁႂ်ႈၶဝ်မႃးသူင်ႇၼႃႇ။ မႃးၼေႃႈ ပႆ ပႆတီႈယၢမ်းမၼ်းၼႃႇ။ တေၵိၼ်ၼမ်ႉ ၵိၼ်ၼမ်ႉၵမ်းလႄႈ တေၵိၼ်ၼႃႇ။ ၼမ်ႉၵေႃႈလႆႈ တႄႉၵေႃႈ မိူဝ်ႈႁႃႉ ၵေႃႈပဵၼ်ၼမ်ႉၸိူင်ႉၼႆ ဢဝ်ၶူၵ်ႉဝႆႉၼမ်ႉမေႃႈ။ သူသၢဝ်ၼႃႇ ၵေႃႈၶဝ်ၼမ်ႉၼႂ်းတူႈယဵၼ်မႃး ႁႂ်ႈတဝ်ႈလူးဢႃႈ။ လူဝ်ႇပဵၼ်ၼမ်ႉၵတ်ႉၼမ်ႉမေႃႈ။ ၼေႃႈ။ ဢဝ်ၸွမ်း မၼ်းမီးတူႈယဵၼ်ၼေႃႈ။ တူႈယဵၼ်ၵွႆပႅတ်ႈလႃႈ။ မီးၼမ်ႉတီႈလႂ် မႃးၵၼ်ၼႃႇ။ ၼမ်ႉယၢင်ႇၼႆမႃး။ ၼၼ်ႉၼေႃႈ။ ၼမ်ႉသင်ႇႁူဝ် ၼမ်ႉလႅင် ၼမ်ႉၶဵမ်ၼႆႉၼႃႇ။ ၸႃႉလႃႈယူႇ ၵိၼ်တၢႆယူႇတၢင်းၼႆႉ။ ၼႆႉ ၵိၼ်ပေႃးၵိၼ်ၼႃႇ ပေႃးၶႂ်ႈၵိၼ်ၼမ်ႉတွင်ႉၵႆႇၼေႃႈၼႃႇ။ ၼၼ်ႉၼႃႇ။ ၼႆႉ ပိူၼ်ႈဝႃႈၼမ်ႉယၢင်ႇဢေႃႈ ၼမ်ႉမၢၵ်ႇႁဵပ်းဢႃႈၼႃႇ။ ၼႆႉ ၼမ်ႉမၢၵ်ႇႁဵပ်း။ ဢေႃႈ မီးၸိုဝ်ႈၵႄႈမႃး။ မၼ်းပဵၼ်ၼမ်ႉမၢၵ်ႇႁဵပ်း ၵေႃႈၼမ်ႉၶႅင် ဢၼ်ဝႃႈၼႆႉၶႃႈ။ ပီႈၼွင်ႉထႆးၶဝ် ဝႃႈၼမ်ႉၶႅင်ၼၼ်ႉၼႃႇ။ ဢူဝ်ႈ ႁိပ်း ႁိပ်း တူဝ်ႁိပ်း ပိူၼ်ႈဢဝ်ႁိပ်းႁဵတ်းဢဝ်မႃး။ လုၵ်ႉၼႂ်းတွင်ႉၾႃႉတူၵ်းမႃးၼႆႉ ပေႃးၾူၼ်တူၵ်းၼႃႇ။ ၼႆႉမႃး ႁႃး ၾူၼ်တူၵ်းၵၼ်တင်းတွင်ႉၶဝ်ၼႃႇ မီးဢၼ်တူၵ်းမႃးၼႆႉမႃး ၵွၼ်ႇယႂ်ႇၵႄႈႁႃႉ။ ၼၼ်ႉၼေႃႈ ပိူၼ်ႈၵဵပ်းဝႆႉဝႃႈၼၼ်ႉ ၾူၼ်တူၵ်း ပိူၼ်ႈၵဵပ်းဝႆႉလႃႈၼၼ်ႉၼေႃႈ။ ၶႂ်ႈၶိုၼ်ႈဝႆႉမႃး ပိူၼ်ႈၵိၼ်ၼေႃႈၵၼ်ၼႆႉၼေႃႈ။ ပိူၼ်ႈၵိၼ်ၼေႃႈၵၼ် ၵိၼ်ၸွမ်းၵၼ်ၼေႃႈ။ ၵိၼ်ၸွမ်းၵၼ် ပဵၼ်ႁွႆးဢေႈ ၸၢင်ႈ ဝၼ်းၼႆႉမႃး ပဵၼ်ၼႃႇ ၸၢင်ႈၵိၼ်ၼေႃႈ။ ပေႃးၵႆႉၵိၼ်ၼႃႇ တေတွင်ႉၵႆႇၼေႃႈ။ ၼႆႉၼႃႇ ပေႃးတွင်ႉၵႆႇ ယႃႇပေၶမ်ႈၼႃႇ ယႃႇၶမ်ႈ ၶမ်ႈၼႃႇ ၶမ်ႈယၢင်ႇၶိုၼ်ႈၼိူဝ်ၽႃႉဝႆႉၼႃႇ ဢဝ် ၵဵပ်းမၼ်းတၢင်ႇမႃး ၸႂ်လၢႆးၼႃႇ။ ဢူဝ်ႈ ႁႂ်ႈၵႅၼ်ႇၵႄႈလႃႈ။ ဢူဝ်ႈ ၼႃႇ ၶိုၼ်ႈၸႂ်တၢင်းဝႆႉၼေႃႈ။ မၼ်းႁွင်ႉဢၼ်ၼၼ်ႉၼေႃႈ။ ႁေႃႈ မၼ်းမေႃႁွင်ႉဢၼ်ၼၼ်ႉၼႃႇ။ ၶႂ်ႈၶႅမ်ႉၼႆမႃး။ ဢူဝ်ႈ ဢွၵ်ႇၵၼ်ယူႇၵႂႃႇလူး။ ၼၼ်ႉၼႃႇ လူင်းၼႂ်းတွင်ႉပၢင်လူင်းၼႃႇ ၶႅမ်ႉၼၼ်ႉၼႃႇ။ ၶႅမ်ႉၼႆမႃး မိုဝ်းထိုင်ၸွင်ႇႁဝ်း တႄႉၸဝ်ႈသၢင်ႇၶဝ်သိုဝ်ႉမႃး တၢမ်းတူၺ်းလူးဢႃႈ။ ပဵၼ်ႁိုဝ်ပဵၼ်ႁႃႉ ယူႇတၢင်း ၵႂႃႇႁဵၼ်းလိၵ်ႈတၢင်းၼႆႉမႃးၼႆႉ ႁဵၼ်းလိၵ်ႈမႃးၼႆႉ။ ႁႄႇလူဝ်ႇ။ ဢဝ်ၵေႃႈယူႇၼႃႇ။ မိူင်းမၢၼ်ႈၵေႃႈ ဢမ်ႇပေႃး ဢႃႈ ပေႃးဢီႈၸွင်ႇ တုၵ်ႉၶၼႃႇ ဢမ်ႇပေႃးၸႂ်ႉဢႃႈ။ ၼိုင်ႈဝၼ်းၼႃႇ လႆႈၵိၼ်ၶဝ်ႈသွင်တႃဝႃႈ တီႈၵေႃႈ ၶဝ်ႈသွင်လႆႈၵိၼ်ထႅင်ႈၵူၺ်းၼႆႉ။ တၢင်းၼႆႉၼႃႇ မၼ်းၼႃႇ တၢင်းၼႆႉဢႃႈ။ လူဝ်ႇ မိူဝ်ႈၼိုင်ႈၼႃႇ မိူဝ်ႈႁဝ်းမႃးၼႆႉၼႃႇ ဢၼ်တီႈႁဝ်းမီးမႃးၼႃႇ ႁိူဝ်းမိၼ်သမ်ႉ ၼမ်ႉမၼ်းမႃးသဵင်ႈၵၢင် တွင်ႉၽႃႈၼႆႉ မႃးသဵင်ႈၼႂ်းၵၢင်လဵဝ်။ ႁိူဝ်းမိၼ်ၼႆႉ လူင်းမႃး လူင်းမႃးတူၵ်းၼႂ်းၼမ်ႉႁႃႉ ႁႃႉမီးယူႇၼိူဝ်မၢၵ်ႇၵုမ်ႇမႃးၼႆႉ။ ဢူဝ်ႈ ဢူဝ်ႈ ၶဝ်ၶႂ်ႈၶႅၼ်းၼႃႇ။ ၼၼ်ႉၼႃႇႁႃႉ ႁႃႉတိုၼ်ႇ ႁႃႉလိုမ်းတူဝ်ၵၼ်လႄႈ ၵမ်းၼႆႉ ႁႃႉတိုၼ်ႇမႃး ႁႃႉယူႇဝႃႈ ႁႃႉတူၵ်းမႃးၼႂ်း တူၵ်းၵႂႃႇၼႂ်းၼႃး ၼႂ်းၼႃးၼႆႉၼႃႇၶႃႈ။ ဢလူဝ်း မႃးလူး ငၢႆႈၵႂႃႇၼၼ်ႉ ၼႆႉ ၵေႃႈ ၵႂႃႇမႃးမီးၼႂ်းမၢၵ်ႇၵုမ်ႇလႄႈ။ ဢူဝ်ႈ ၶီႇမၢၵ်ႇၵုမ်ႇမၼ်း။ ၶီႇမၢၵ်ႇၵုမ်ႇလူင်းမႃးၼႃႇ။ ဢူဝ်ႈ ႁႂ်ႈယူႇၼႂ်းမူႇ 7-8 ဝၼ်းၼၼ်ႉၼႃႇ။ ပဵၼ်ဢႃႈ။ ၸိုဝ်ႈဝႃႈ ၶီႇမၢၵ်ႇၵုမ်ႇၼႆႉ ပဵၼ်သင်။ ၵႅမ်ႈမႂ်း ပႃးၶွင်လီဝႆႉ။ ၶွင်လီယင်းမီးဢႃႈ ၶွင်လီယင်းၼႃႇ။ ၶီႇမၢၵ်ႇၵုမ်ႇလူင်းမႃး မႃးပဵၼ်တူၼ်ႈၼႂ်းၸၢၼ်းၼႃႇ။ ငၢႆႈမၼ်း တူၵ်းၸႂ်မူတ်းယဝ်ႉဢႃႈ။ ဢူဝ်ႈ မိူဝ်ႈႁႃႈၵႂႃႇမၼ်းၵေႃႈၼႃႇ ဢဝ်ၶိုၼ်းၶိုၼ်းၼႃႇ။ ႁႃႈႁႆႇဝၼ်းၼႆႉ ၵမ်းၼႆႉ ၵမ်းတူၵ်းၵူၺ်းဝႃႈ ၸဝ်ႈၵႃႉၵူၺ်း ပႃးမႃးတီႈၼၼ်ႈ တၢႆမူတ်း ၵေႃႈတေႁၢမ်ႈပဵင်းဝႃႈၼႆ။ ယင်းပဵၼ်ၸိူင်ႉၼၼ်ၼႃႇ။ ႁႃႈၵေႃႈဢမ်ႇႁူႉၼႃႇ ဝႃႈတူၺ်းၶႅၼ်ႁၢႆၽၢႆၼႃႇ လိုဝ်ႈဢွၵ်ႇမႃးၵေႃႈဢမ်ႇႁူႉ။ လူဝ်ႇၵႂႃႇပဵၼ် ၵူႈမူႇယၢမ်းၵေႃႈမႃး လိုမ်းတူဝ် ၵေႃႉႁူၼႆႉ လိုမ်းဢွၵ်ႇၽူၼ်း ၽိူဝ်ႇမႃးတူၺ်းဢႃႈ ႁၢႆၸွမ်းၵမ်းလဵဝ်ဢႃႈ။ မၼ်း ဢဝ်မၼ်းၼႆႉ သမ်ႉလၢႆးၼမ်ၼႃႇၼႆႉ မၼ်းပဵၼ် မၼ်းတတ်းဢဝ်ၼၼ်ႉၼႃႇ။ ဢူဝ်ႈ ၶႂ်ႈဝႃႈၼၼ်ၼႆ သမ်ႉမႃးတိုၼ်းမၼ်းလဵၼ်ႈၼႃႇ။ ဢဝ်ၵူႈမုၼ်းၵွၼ်ႇၼႃႇ။ ၼၼ်ႉၼႃႇၼေႃႈ။ မၼ်းၵတ်းဢဝ်ၼႃႇ မၼ်းၵတ်းလႆႈသင်သမ်ႉ ပေႃးဢမ်ႇၵတ်းလႆႈ မၼ်းသမ်ႉသၢဝ်။ သမ်ႉလၢႆးၼႆႉ ပဵၼ်ၼွၼ်းၵတ်းဢဝ်ၼေႃႈ လႆႈ။ ၼွၼ်းၵတ်းဢဝ် ပေႃးမီးၽႃႈၵတ်းလႆႈသၢဝ်။ ၼၼ်ႉၵေႃႈ ႁၢမ်ႈပႆၼၼ်ႉထႅင်ႈၵွၼ်ႇၼႃႇ။ ႁၢမ်ႈမႃးၼႆႉ မႃးယူႇ မႃးႁႃယူႇတီႈမိူင်းထႆးၼႆႉ မႃးယူႇၼႆႉ ႁၢမ်ႈပိူၼ်ႈၸႃႉမႃး ႁၢမ်ႈႁႂ်ႈႁဵတ်းလိၵ်ႈဝႃႈၼႆ။ ဢဝ် မေႃလႅၼ်ႇဢဝ်လိၵ်ႈထႆးၼႆႉ ႁၢမ်ႈႁူႉၼႆႉ ႁၢမ်ႈႁူႉၼႆႉ။ ဢဝ် မေႃလႅၼ်ႇၼႃႇ ပေႃးတူၺ်းၼၼ်ႉလႄႈ ၵႂႃႇတူၺ်းမႃးလႅၼ်ႇၵမ်းလဵဝ်။ မၼ်းလႆႈ ၼႆႉ လႅၼ်ႇလႆႈ လႅၼ်ႇမၼ်းလႆႈ။ ပေႃးလႅၼ်ႇလႆႈၼေႃႈ ပေႃးလႅၼ်ႇလႆႈၼေႃႈ။ ပေႃးလႅၼ်ႇလႆႈ မၼ်းလႆႈၼေႃႈ။ ပိူၼ်ႈယူႇၼႂ်းမၼ်းၼၼ်ႉ ယူႇၼႂ်းထိူင်းၼႆႉ မၼ်းၼၼ်ႉ ပေႃးလႅၼ်ႇလႆႈၵေႃႈ မၼ်းၼႆႉ ၵၢတ်ႇတွပ်ႇမၼ်း ဢလူဝ်း ယူႇ ပိူၼ်ႈလႆႈ လႆႈမၢႆၼိုင်ႈ ႁဝ်းလႆႈပဵၼ်မၢႆ ယၢင်ႇၼႆ မၢႆ 10 ပုၼ်ႉၼႃႇ။ ဢေႃႈ ႁဝ်းလႆႈ ၶႅၼ်ႇၵေႃႈလႆႈမၢႆ 10 ပုၼ်ႉၼႃႇ။ ဢဝ် ၵေႃႈလႆႈပဵၼ်မၢႆ 100 ပုၼ်ႉၼႃႇ။ မၢႆသွင်ၼႃႇ မၼ်းဝႃႈ ၶႅၼ်ႇႁဝ်းၼၼ်ႉ။ ပိူၼ်ႈလႆႈမၢႆၼိုင်ႈမၼ်းၼႆႉၼႃႇ။ ၸဝ်ႈလူး ယိူဝ်ႈလႃႇ။ ႁႃတွပ်ႇမုၼ်းမႃးၼႆႉ ၵႂႃႇႁႂ်ႈ ၵႂႃႇတွပ်ႇဢၸူဝ်းယႃႉၼႆႉ ႁႂ်ႈတွပ်ႇမုၼ်းမႃးၸိူင်ႉၼႆ။ ပိူၼ်ႈၼႃႇ ပိူၼ်ႈလႆႈမၢႆ ဢဝ်သုၼ်ယူႇလင် ဢဝ်ၼိုင်ႈႁႂ်ႈႁႆၼႃႇ။ ႁၢမ်ႈ ၵႂႃႇလႆႈ သမ်ႉလႆႈမႃးၼိုင်ႈ ၶိုဝ်း သြႃႇမႃးၶဝ်မႃးၸႅတ်ႈၼၼ်ႉ ၸဝ်ႈသြႃႇၶဝ်မႃးၸႅတ်ႈၼၼ်ႉ ၶဝ်လႆႈမႃး သမ်ႉလႆႈမႃးသုၼ်ဝႃႈ။ ႁႃႈ ထၢမ်ဝႃႈ ႁႃႈ တူၺ်းၵၢင်ၼႂ်မႃး ၵႂႃႇတူၺ်းမႂ်ႇဢွၵ်ႇၼႆၵေႃႈ ပိူၼ်ႈလႆႈမၢႆၼိုင်ႈဝႆႉ ၽိူဝ်ႇမႃးတူၺ်းၶွင်ႁႃႈ လႆႈမၢႆတူၺ်းၼႆႉဝႃႈ ႁႃႈ ၸႂ်သဵင်ႈၶွင်ၼႃႇ။ လႆႈမၢႆတူၺ်းၼႆႉ။ ၼၼ်ႉလႄႈ တၢင်ႇလႆႈမူတ်းလႅဝ်းမႃး လႆႈမၢႆသုၼ်ၶႃႈ။ ၼၼ်ႉ လူင်းၶိုၼ်ႈၸရၢႆးၼႆႉ မၼ်းၶႂ်ႈလႆႈ။ ၶဝ်ႈၸႂ်ႁဵတ်းမႃး တၢင်းပီႈၼွင်ႉပီႈၼႃႇ ဢူမ်ႈ ဢဝ်ၶဝ်ႈ လမ်းၼႆႉၵေႃႈ ၶဝ်ႈၼႃႇ။ လႆႈ မၼ်းပႃးလူၺ်ႈၵၢမ်ႇပႃႇရမီႇၵႃႈ ယႃႇ ၶတ်းၸႂ်ႁၢင်ႈမႃးထႅင်ႈ။ ၶတ်းၸႂ် ၶတ်းၸႂ်။ ယူႇလႃႇ ပဵၼ်ၸိူင်ႉဝႃႈ မႃးယူႇလႃႇ ယူႇၼၼ်ႉၼႃႇ။ ၶႃႈ ၵူၼ်းမိူင်းၵူၼ်း ႁၼ်ၸႂ်ႁႅင်း ႁႂ်ႈၵိၼ် မႃးႁၼ်လဵဝ်ၵၼ်ၽွင်ႈၵၼ်ၼေႃႈ။ ၼၼ်ႉၼႃႇ ယူႇ ပဵၼ်လိုမ်းၵၼ်ၶႃႈၼႃႇ။ ၵိၼ်ၼမ်ႉၵိၼ်တႃဢိတ်းၵႂႃႇ။ ယႃႇၵၼ်ၵႂႃႇ ၼၼ်ႉၼႃႇ ၼၼ်ႉၼႃႇ။ ၵိၼ်ၼမ်ႉ ၵိၼ်ၼမ်ႉ မႃးလူး ၵိၼ်ၼမ်ႉၼႆႉၼႃႇ။ ၵိၼ်ၼမ်ႉၼၼ်ႉ ၼၼ်ႉ တေပႆတၢင်းယၢမ်း ၵိၼ်ၼမ်ႉပႆမေႃး။ လူးဝႆႉ။ ထူဝ်းမႃးၼႃႇ။ ဢေႃႈ တၢင်းၵျွင်းမီး တၢင်းၵျွင်းမီးၽၢၼ်ၼေႃႈ။ ႁႄႇလူဝ်ႇ။ ဢေႃႈ မီးလွင်ႈယၢင်ႇဢႃႈ။ မီးၵၢၼ်ၼႃႇ။ လႆႈ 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 ႁႃႈလႆႈမိူဝ်း ႁႃႈလႆႈမိူဝ်းၼႃႇ။ ပႆၵၢၼ်ဝႆႉ ၼႂ်းတိုၵ်း ဢုပ်ႇတွင်းတႆးၵေႃႉ။ လီယဝ်ႉ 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 လၢတ်ႈၶဝ် လၢတ်ႈၶဝ် ႁႂ်ႈၶဝ်ပႂ်ႉၼႆႉၼႃႇ။ ၼၼ်ႉၵေႃႈ မၼ်းၼၼ်ႉၼႃႇ ႁႂ်ႈဝႃႈ ႁႃႈလီ ဝၢင်းသၢႆၵႂႃႇ။ တႆးၵေႃႈ တင်းၸွမ်းၵေႃႈ တင်းဝၢၼ်ႈၵေႃႈ မီးၵၢၼ်ဝႃႈၼႃႇ ၶဝ်ဝႃႈၼႃႇ။ ၶဝ်မီးလွင်ႈလူႇဢိင်ဝႃႈၼႃႇ ဝၼ်းႁႃႈ တေမိူဝ်းၵႂႃႇဝၼ်းၼၼ်ႉၼႃႇ။ သူင်ႇၵၼ်ၺႃးၵၼ်လႆႈဢႃႈ။ ၺႃးၵၼ်လႆႈဝႃႈၼႃႇ။ မႃး လွႆးလွႆး။ ဢူဝ်ႇၶေႇ။ မႂ်ႇသုင်ၶႃႈ ယႃႇလိုမ်းတဵၵ်းလၢႆႉ လႄႈ ယဝ်ႉၵေႃႈ တဵၵ်းသပ်ႉသၶရၢႆႉ ယဝ်ႉၵေႃႈ တဵၵ်းပၼ်တီႈႁိင်ႇၼၼ်ႉ သေၵမ်းၶႃႈ။